ၵၼ်ႇတေႃးၶႃႈ။ ပေႃးဝႃႈ ၵႂႃႇလၢင်ႉၼႃႈၵေႃႈ ၵႆႉငဝ်ႈၼွၼ်း၊ ပေႃးလၢတ်ႈၵႂႃႇလၢတ်ႈမႃး ငဝ်ႈၼွၼ်းၼႃႇ။ မႃးတူၺ်းမၢႆၽူင်းၶႃႈ၊ တူၺ်းမၢႆၽူင်း တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ်၊ တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ်ၼေႃႈ။ သြႃႇမိူင်းလီ ၵဵင်းမႆႇၶႃႈ။ ၵေႃႉလႂ်ၶႂ်ႈထၢမ်တူၺ်းမၢႆၽူင်း လီဢမ်ႇလီၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ တူဝ်ၼပ်ႉ 15 51 မဵတ်ႉတႃႇလီ ၵူၼ်းလူင်ၸွႆႈထႅမ်။ တူဝ်ၼပ်ႉ 24 42 ၵူၼ်းလၵ်းလႅမ် တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၵၢၼ်ငိုၼ်းလီ တၢင်းႁၵ်ႉလီ။ တူဝ်ၼပ်ႉ 36 63 ၵၢၼ်ငိုၼ်းလီ မဵတ်ႉတႃႇလီ တၢင်းႁၵ်ႉလီ ဢၸုၼ်းလီ။ တူဝ်ၼပ်ႉ 78 87 ပဵၼ်တူဝ်ၼပ်ႉ ၸႂ်ၵႂၢင်ႈ ၸႂ်ယႂ်ႇ ၸႂ်ယၢဝ်း ဝူၼ်ႉၵႂၢင်ႈ ႁၼ်ၵႆ မေႃဝၢင်းၽႅၼ် ၶၢဝ်းၼႃႈ မေႃပူၵ်းပွင် မေႃႁဵတ်းမေႃသၢင်ႈ မေႃၶိုင်မေႃပွင်။ တူဝ်ၼပ်ႉ 78။ တူဝ်ၼပ်ႉ 56 တူဝ်ၼပ်ႉ 65 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းႁႃငိုၼ်း လၢႆတၢင်းလၢႆၽၢႆႇ ၼႂ်းၶၢဝ်းယၢမ်းလဵဝ်ၵၼ် ပဵၼ်ၵူၼ်းၵတ်ႉၶႅၼ်ႇ လူင်ႉလႅၼ်ႇ လႅတ်းသႅဝ်း ၼႂ်းၵၢၼ်ႁႃငိုၼ်း ပဵၼ်ၵူၼ်းႁႃငိုၼ်းလႅတ်း ႁႃငိုၼ်းၵျႃႉ ၼႂ်းၵၢၼ်ႁႃငိုၼ်း။ 56 65 ပဵၼ်ၵူၼ်းမေႃဢုပ်ႇမေႃလၢတ်ႈ မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃဝၢင်းၽႅၼ် မေႃၶဝ်ႈဢွၵ်ႇၵူၼ်း ဢၼ်ဢသၢင်ႈသုင်။ တူဝ်ၼပ်ႉ 46 64 ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် မီးတၢင်းၵျေႃႇၸႂ်သိူဝ်းၸႂ်။ တူဝ်ၼပ်ႉ 96 69 လႆႈငိုၼ်းလီ။ တူဝ်ၼပ်ႉ 69 96 လႆႈငိုၼ်းလီ။ တူဝ်ၼပ်ႉ 28 82 တူဝ်ၼပ်ႉ 28 82 ၵၢၼ်ငိုၼ်းလီ ပဵၼ်ၵူၼ်းၸႂ်ထိုင် ပဵၼ်ၵူၼ်းၸႂ်ထိုင် လၢတ်ႈသင်ၵေႃႈလၢတ်ႈတႄႉ ႁဵတ်းသင်ၵေႃႈႁဵတ်းတႄႉတႄႉ ႁဵတ်းထိုင်တီႈထိုင်တၢင်းၼႃႇ။ 168 168 ပဵၼ်သထေး သထေး သိတ်ႉထီႉၼိုင်ႈ ပဵၼ်သထေးထီႉၼိုင်ႈ ၼိုင်ႈပဵၼ်ထီႉၼိုင်ႈ ၼိုင်ႈပွင်ႇဝႃႈပဵၼ်ထီႉၼိုင်ႈ ပဵၼ်တႃဝၼ်း ႁူၵ်း သဵၼ်ႈတၢင်းဢၼ်ငၢႆႈၵူႈမဵဝ်း သဵၼ်ႈတၢင်းၵၢၼ်ငိုၼ်း သဵၼ်ႈတၢင်းၵၢၼ်ၵျေႃႇၸႂ်သိူဝ်းၸႂ် သဵၼ်ႈတၢင်းၵၢၼ်ပိင်ႇၺႃႇပၢႆးမွၼ်း သဵၼ်ႈတၢင်းဢၼ်သိူဝ်းၸႂ် ပဵၼ်တူဝ်ႁူၵ်း 168 ပဵၼ်ၵူၼ်းႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်။ กลายเป็นสถานการณ์ที่ทุก 094 659 1233 ဢၼ်ၼႆႉႁႃမႂ်ႇ။ 082 985 2887 ဢၼ်ၼႆႉၸႂ်ႉလႆႈၶႃႈ။ 082 985 2887 ဢၼ်ၼႆႉၸႂ်ႉလႆႈၶႃႈ။ 096 8634 1788 ဢၼ်ၼႆႉၵေႃႈၸႂ်ႉလႆႈၶႃႈ။ 096 8634 178 065 379 2935 ဢၼ်ၼႆႉႁႃမႂ်ႇ။ 099 2734 842 ဢၼ်ၼႆႉႁႃမႂ်ႇ။ ၵူတ်းၼိုင်ႈၵေႃႉၼိုင်ႈသျႄးၼႃႇ။ ၵူတ်းၼိုင်ႈၵေႃႉၼိုင်ႈသျႄး တဵၵ်းၼိုင်ႈၵေႃႉၼိုင်ႈသျႄးၼႃႇ။ သျႄးပၼ်ၼိုင်ႈၵေႃႉၼိုင်ႈသျႄးၶႃႈ။ ယွၼ်းႁႂ်ႈသျႄးပၼ်ၼိုင်ႈၵေႃႉၼိုင်ႈသျႄးၶႃႈၼႃႇ။ ပၢႆးယူႇလီ ယႃႈယႃလီ ၽွၼ်းလီ ၼမ်ႉႁၢၵ်ႈၵူၺ်ႈတူမ်ႈ။ ၽွၼ်းလီ ၼမ်ႉႁၢၵ်ႈၵူၺ်ႈတူမ်ႈ။ ၽွၼ်းလီ ၼမ်ႉႁၢၵ်ႈၵူၺ်ႈတူမ်ႈ။ ႁၢၵ်ႈၵူၺ်ႈတူမ်ႈ မီးၽွၼ်းလီၸိူင်ႉႁိုဝ်ၼႆ တေမႃးလၢတ်ႈၼႄ ပီႈၼွင်ႉႁဝ်းၶဝ်ၶႃႈဢေႃႈ။ လွင်ႈၼႆႉ မီးၵူၼ်းႁူႉၸၵ်း ယၢမ်ႈၵိၼ်မႃးလႄႈ သိုပ်ႇမႃးလၢတ်ႈၼႄ လွင်ႈတႄႉမၼ်းၶႃႈဢေႃႈ။ ဢမ်ႇလႆႈပႅတ်ႉ ဢမ်ႇလႆႈလႅၼ် ပဵၼ်ဢီႈယႃဢၼ်ႁႃငၢႆႈ ဢမ်ႇလူဝ်ႇသဵင်ႈငိုၼ်းသေ ပဵၼ်ဢီႈယႃလႆႈၶႃႈ။ ဢဝ်ႁၢၵ်ႈၵူၺ်ႈတူမ်ႈၵိၼ်ၼႃႇ။ ႁၢၵ်ႈၵူၺ်ႈတူမ်ႈၼႆႉ ပဵၼ်ဢီႈယႃ တွၼ်ႈတႃႇၸိူဝ်းပဵၼ်တၢင်းပဵၼ်လိၼႆယဝ်ႉ။ ပဵၼ်လိတီႈႁူင်းယဵဝ်ႈလႂ် ပဵၼ်လိတီႈမၢၵ်ႇလၢၼ်းလႂ် သင်တူမ်ႈၵိၼ်ႁၢၵ်ႈတူၼ်ႈၵူၺ်ႈၸိုင် တၵ်းတေၶႅၼ်းယူႇယဝ်ႉ။ လၢႆးႁဵတ်းၵိၼ် ၶုတ်းဢဝ်ႁၢၵ်ႈတူၼ်ႈၵူၺ်ႈ တူမ်ႈၼမ်ႉ သႂ်ႇၼႂ်းမေႃႈ လၢင်ႉဢဝ်ၵႂႃႇ လၢင်ႉၶႅမ်ႉၶႅမ်ႉဢဝ်ၵႂႃႇတူမ်ႈၼေႃႈ။ ၼမ်ႉၵဝ်ႈၵွၵ်း ႁႂ်ႈႁႅင်ႈပႅတ်ႇၵွၵ်း ဢၼ်ၵိုတ်းတႃႇၼိုင်ႈၵွၵ်းၼၼ်ႉ ဢဝ်ၵဵပ်းသႂ်ႇတဝ်ႈပလႅင်းဝႆႉ ၸႄႈဝႆႉၼႂ်းတူႈယဵၼ်ၵေႃႈလႆႈ။ ပေႃးႁဵတ်းၼၼ်သေ ၵိၼ်ပၼ် 1 ဝၼ်းသၢမ်ပွၵ်ႈ။ ၵိၼ်ပၼ် 1 ဝၼ်းသၢမ်ပွၵ်ႈ ပေႃးၼႆၸိုင် ယေႃးၵႃႇပဵၼ်လိ တၵ်းႁၢႆယူႇယဝ်ႉ။ တူင်ႉတၵ်ႉမႂ်ႇသုင် ပၼ်ပီႈၼွင်ႉ ပၢႆးယူႇလီ ပၼ်ႁႅင်းပၢႆးယူႇလီ တင်းသဵင်ႈ။ ယိၼ်းၸူမ်း ၽူႈပၼ်ႁႅင်း လႄႈ ၽူႈသိုပ်ႇလၢတ်ႈၼႄ ပိုၼ်ၽႄႈၶႃႈ။ မီးၵူၼ်းသူင်ႇမႃး လွင်ႈႁၢၵ်ႈၵူၺ်ႈ တူမ်ႈၵိၼ်ယဝ်ႉၵေႃႈ လီႁၢႆဝႃႈ။ ဢၼ်ပဵၼ်တႆး။ 09453135926 ဢၼ်ၼႆႉ ႁႃမႂ်ႇၶႃႈ။ 0945617425 ဢၼ်ၼႆႉ ႁႃမႂ်ႇၶႃႈ။ 09758945826 ၸႂ်ႈလႄႈၶႃႈ။ 0971477154 ၸႂ်ႈလႄႈၶႃႈ။ 0947530779 ႁႃမႂ်ႇၶႃႈ။ 0992734842 ႁႃမႂ်ႇၶႃႈ။ 09915666754 ၸႂ်ႈလႄႈၶႃႈ။ ဢမ်ႇလႆႈၶႃႈ ဢမ်ႇလႆႈၶႃႈ ၵၼ်ႇတေႃးၶႃႈ ၽိတ်းဢႃႈ။ ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇ။ 099516667 66754 ၼႆႉ ႁႃမႂ်ႇၶႃႈၼႃႈ။ ပေႃးမီး 67 ၼႆႉ ၸႂ်ႉဢမ်ႇလႆႈ။ 0993628339 ၸႂ်ႈလႄႈၶႃႈ။ 0947248532 ႁႃမႂ်ႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ 0977674145 ႁႃမႂ်ႇၶႃႈ။ 0944453931 ႁႃမႂ်ႇၶႃႈ။ 09698749716 ၸႂ်ႈလႄႈၶႃႈ။ 0830938472 ႁႃမႂ်ႇၶႃႈ။ 09428791 566 ၸႂ်ႈလႄႈၶႃႈ။ 0943851229 ႁႃမႂ်ႇၶႃႈ။ 0858851968 ဢၼ်ၼႆႉ ၸႂ်ႉလႆႈၶႃႈ။ 157520717 716 ဢၼ်ၼႆႉ ႁႃမႂ်ႇၶႃႈ။ 0984933626 ဢၼ်ၼႆႉ ၸႂ်ႉလႆႈ။ လၵ်းၽွႆးမီးၶႃႈဢေႃႈ။ ၵူၼ်းၸၢႆးသွင်ႇ မႄႈယိင်းႁၵ်ႉ၊ မႄႈယိင်းသွင်ႇ ၵူၼ်းၸၢႆးႁၵ်ႉ မီးၶႃႈဢေႃႈ။ လၵ်းၽွႆးမီးဢေႃႈ။ 09421248303 ႁႃမႂ်ႇၶႃႈ။ 0974297923 ၸႂ်ႉလႆႈဢေႃႈၶႃႈ။ 0931484136 ႁႃမႂ်ႇၶႃႈ။ 0943197681 ႁႃမႂ်ႇၶႃႈ။ ၵႃႈႁိုဝ်ၶႃႈ။ ဢၼ် 800 ၵေႃႈလႆႈၶႃႈ၊ 800 800 ၵေႃႈလႆႈၶႃႈ။ 0968267769 ႁႃမႂ်ႇၶႃႈ။ 0984933626 ၸႂ်ႉလႆႈၶႃႈ။ ၸႂ်ႉလႆႈယဝ်ႉ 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 ၸႂ်ႉလႆႈယဝ်ႉ။ ဢေႃႈၶႃႈ ၶႂ်ႈလႆႈၵေႃႈ ၶဝ်ႈမႃးဢဝ်ၶႃႈ ၶဝ်ႈမႃးဢဝ်။ ပေႃးဢမ်ႇၸၢင်ႈမႃးၵေႃႈ သူင်ႇတီႈယူႇမႃး တေသူင်ႇပႆသၼီးပၼ်။ 0948752494 ႁႃမႂ်ႇၶႃႈ။ 0948752494 ၸႂ်ႉလႆႈၶႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 0928674516 ႁႃမႂ်ႇၶႃႈ။ 0968549816 ႁႃမႂ်ႇၶႃႈ။ 0963358183 ႁႃမႂ်ႇၶႃႈ။ 0873350229 ႁႃမႂ်ႇၶႃႈ။ 09265642898။ 0873850226 ႁႃမႂ်ႇၶႃႈ။ 0634246859 ၸႂ်ႈလႄႈၶႃႈ။ ႁၼ်ယဝ်ႉၼႄႇ ႁၼ်ယဝ်ႉၼႄႇ ဢမ်ႇတႅမ်ႈမႃးၵမ်းၼႆႉၶႃႈ။ မိူဝ်ႈၵႆႈၼႆႉ ယွၼ်းတူၺ်းၵမ်းၼႆႉၼႄႇ ႁၼ်ယဝ်ႉၶႃႈၼႆ တမ်ႇဝႃႈၶႃႈ။ ဢမ်ႇတၵ်ႉသဵင်ဢဝ်လႃႈၵမ်းၼႆႉၶႃႈ။ မိူဝ်ႈၵႆႈယွၼ်းတူၺ်းၵမ်းၼႆႉ ဢမ်ႇတၵ်ႉသဵင်ဢဝ်လႃႈ။ ယိပ်းဝႆႉႁိုင်ၼႃႇ ၵူၼ်းၼွင်ႉၶဝ် ၼႆႉ ႁၼ်ယဝ်ႉၶႃႈ ၼႆၶႃႈ။ ပေႃးယုၵ်ႉၼႄၵေႃႈ 09665780606 100။ မီးသၵ်းလၢႆး ၼႆႉ တီႈတၢင်းလွၵ်ႈသုတ်းၼၼ်ႉၼႆႉ။ 200 ၼႆႉ ၶၢႆလႆႈ ၶၢႆ 200 တႄႉ 200 ၼႆႉ လႃႈ 200 200 လႄႈ လႆႈမႃး။ လၵ်းၽွႆးဢႃႈ လၵ်းၽွႆးၼႆႉ ပေႃး ၵူၼ်းၸၢႆးသွင်ႇ မႄႈယိင်းႁၵ်ႉ၊ မႄႈယိင်းသွင်ႇ ၵူၼ်းၸၢႆးႁၵ်ႉ။ ယဝ်ႉၵေႃႈ လၵ်းၽွႆးၼႆႉ မၼ်းပဵၼ် ႁူဝ်ၸႂ် ၼၢင်းဝိသႃႇၶႃႇ မၼ်းမီးပႅတ်ႇလုၵ်ႈ၊ တၢင်းၼႂ်းသမ်ႉမီး မဵတ်ႉတႃႇ 528၊ မၼ်းတင်းမူတ်း ၸွင်ႇလူဝ်ႇထွၼ်း ထွၼ်ႁွႆႈ ထွၼ်ႁွႆႈ။ မီးမဵတ်ႉတႃႇ 528 ယူႇတၢင်းၼႂ်းမၼ်း။ ယဝ်ႉၵေႃႈ မီးဢၢင်ႈၸၢတ်ႈၶျၢမ်းသႃႇ။ ပေႃးၸိူင်ႉၼၼ်ၵေႃႈ သွင်ႇလႆႈ မဵတ်ႉတႃႇၵေႃႈပဵၼ် လၢပ်ႈၵေႃႈပဵၼ် ၵႃႉၶၢႆၵေႃႈၶၢႆလီ ႁႃငိုၼ်း ၸိူဝ်းၼႆႉၵေႃႈပႃး။ ဢၼ်တၢင်းႁၵ်ႉ ၼႃႇ ၽၢႆႇတၢင်းႁၵ်ႉ ၵူၼ်းၸၢႆးသွင်ႇ ၽူႈယိင်းႁၵ်ႉ မႄႈယိင်းသွင်ႇ ၵူၼ်းၸၢႆးႁၵ်ႉ ၶႃႈၼႆႉ ဢၵျူဝ်း ဢဝ်သွင်ႇၸပ်းတူဝ်ၶႃႈ သွင်ႇၸပ်းတူဝ်ၶႃႈ။ သွင်ႇၸပ်းတူဝ်ဝႆႉ။ တၢင်းၵိၼ်မၼ်းၼႃႇ တၢင်းၵိၼ်မၼ်းၼႆႉ ပေႃးၶႂ်ႈလဵင်ႉၼႃႇ ပိူၼ်ႈလဵင်ႉႁူဝ်ပူႉ ပေႃးႁဝ်းၵႂႃႇသိုဝ်ႉပူႉၼႃႇ ယၵ်းဢဝ်ႁူဝ်ၼၼ်ႉ ၵၢၼ်ႈပူႉၼၼ်ႉၼႃႇ ယၵ်းဢဝ်ယဝ်ႉ ၵၢၼ်ႈပူႉၼၼ်ႉ သွင်ၵၢၼ်ႈ ဢဝ်မႃးသႂ်ႇၸွမ်းလၵ်းၽွႆး မၼ်းၵိၼ်ၵၢၼ်ႈပူႉၶႃႈ။ မၼ်းၵိၼ်ၵၢၼ်ႈပူႉ ပေႃးဝႃႈၶႂ်ႈလဵင်ႉၼႃႇ မီးၼႂ်းၵျၢမ်းမၼ်း ပေႃးဝႃႈၶႂ်ႈလဵင်ႉ ႁဝ်းၶႂ်ႈလဵင်ႉ လုင်းသြႃႇ တေဢဝ်သင်လဵင်ႉၼႃႇ ပိူၼ်ႈဢဝ်ၵၢၼ်ႈပူႉ ဝႂ်ပူႉၼႆႉ မၼ်းမီးၵၢၼ်ႈလဵၵ်ႉလဵၵ်ႉၵၼ် ယၵ်းဢဝ်ၵၢၼ်ႈၼၼ်ႉၼႆႉ သွင်ဢၼ် ဢဝ်မႃးသႂ်ႇဝႆႉတီႈလၵ်းၽွႆး ပိူၼ်ႈဝႃႈလဵင်ႉလၵ်းၽွႆးၼႃႇ မၼ်းၵိၼ်ၵၢၼ်ႈပူႉ ၵၢၼ်ႈဢၼ်ၸပ်းဝႂ်ၼၼ်ႉၼႃႇ။ ၼႆႉပဵၼ်လၢႆးလဵင်ႉ ပေႃးဢမ်ႇမီးၵေႃႈ သွင်ႇဝႆႉၸိူင်ႉၼႆၵေႃႈလႆႈ။ ပေႃးပဵၼ်ဝၼ်းၵိူတ်ႇႁဝ်း ၼမ်ႉႁွမ်ႁႂ်ႈဢိတ်းၼိုင်ႈ မုၼ်ႈႁႂ်ႈဢိတ်းၼိုင်ႈ ႁဵတ်းၼႆၵႃႈ ၵႆႉလုမ်းလႃး ၼမ်ႉႁွမ်ဢိတ်းၼိုင်ႈ မုၼ်ႈဢိတ်းၼိုင်ႈ သႂ်ႇမုၼ်ႈဢိတ်းၼိုင်ႈ မုၼ်ႈႁွမ်ႁွမ်ၼၼ်ႉၼႃႇ။ 097-828-8889 ဢၼ်ၼႆႉလီ လီတႄႉတႄႉၶႃႈ။ 061-849-3887 မၼ်းမီး 18 ၶႂ်ႈၸႂ်ႉၵေႃႈၸႂ်ႉၼႃႇ ပေႃးၵျိူၵ်ႈၸိူင်ႉၼၼ်ၵေႃႈၸႂ်ႉ ပေႃးဢမ်ႇၵျိူၵ်ႈၵေႃႈလႅၵ်ႈႁႂ်ႈ။ 18 ၼႆႉ ပွင်ႇဝႃႈ ၺႃးပႅတ်ႉ ၺႃးလႅၼ် ႁဝ်းၵေႃႈလူဝ်ႇပႅတ်ႉပိူၼ်ႈတိၵ်းတိၵ်း ပႅတ်ႉၵိၼ်ၵႂႃႇတိၵ်းတိၵ်း ပိူၼ်ႈၵေႃႈလူဝ်ႇမႃးပႅတ်ႉႁဝ်းတိၵ်းတိၵ်း ႁဝ်းၵေႃႈလူဝ်ႇပႅတ်ႉပိူၼ်ႈတိၵ်းတိၵ်းၼႃႇ ပႅတ်ႉတေႃႇပႅတ်ႉ ပဵၼ်ႁဵတ်းၵၢၼ်ၸိူင်ႉၼၼ် လႅၼ်တေႃႇလႅၼ် လိင်းတေႃႇလိင်း ၵူတ်ႉတေႃႇၵူတ်ႉ ႁဵတ်းၵေႃႉၵၼ်။ ပေႃးမီး 1881 ၼႆႉ ပဵၼ်ၵူၼ်းၸႂ်ၵူတ်ႉတေႃႇၸႂ်ၵူတ်ႉ ႁဵတ်းၵေႃႉၵၼ်၊ ပဵၼ်ၵူၼ်းဢမ်ႇယူဝ်းတေႃႇဢမ်ႇယူဝ်း ႁဵတ်းၵေႃႉၵၼ်၊ ၸူၼ်ၵပ်းၸူၼ် ႁဵတ်းၵေႃႉၵၼ်၊ ၸူၼ်တေႃႇၸူၼ် ႁဵတ်းၵေႃႉၵၼ်လႆႈ။ ပေႃးဝႃႈ ဝႃႇသၼႃႇမိူၼ်ၵၼ်ၼႃႇ ၶႂ်ႈၸႂ်ႉၵေႃႈလႆႈယူႇ ၶႂ်ႈၸႂ်ႉၵေႃႈႁႃမႂ်ႇ ပေႃးၶႂ်ႈၸႂ်ႉၵေႃႈၸႂ်ႉၼႃႇ။ 099069251 ႁႃမႂ်ႇၶႃႈ။ 062-614-644။ 8 ၸႂ်ႈလႄႈၶႃႈ။ 063-435-6317 ႁႃမႂ်ႇၶႃႈ။ 094-786-5683 ၸႂ်ႈလႄႈၶႃႈ။ 095-093-1619 ႁႃမႂ်ႇၶႃႈ။ 096-709-62633 ႁႃမႂ်ႇၶႃႈ။ 094-727-4010 ႁႃမႂ်ႇၶႃႈ။ 082-191-3522 ႁႃမႂ်ႇၶႃႈ။ 091-666-2578 ၸႂ်ႈလႄႈၶႃႈ။ 092-763-6459 ႁႃမႂ်ႇၶႃႈ။ ႁႃမႂ်ႇၶႃႈၼႃႈ။ 094-786-5683 ၶႅမ်ႉမႃးၶႃႈ။ ၸႂ်ႈလႄႈၶႃႈ။ 062-361-3248 ႁႃမႂ်ႇၶႃႈ။ ပေႃးဝႃႈမီး 13၊ 13 ၼႆႉ မၼ်းမီးလၢပ်ႈ။ 13 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈ။ 064-9811-657 ႁႃမႂ်ႇၶႃႈ။ 099-567-00691 ႁႃမႂ်ႇၶႃႈ။ 096-706-41595 ႁႃမႂ်ႇၶႃႈ။ 096-982-40806 ႁႃမႂ်ႇၶႃႈ။ 095-878-8996 ၶႅမ်ႉလီတႄႉတႄႉၶႃႈ။ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 083-850-2947 ႁႃမႂ်ႇၶႃႈ။ 094-288-001776 ႁႃမႂ်ႇၶႃႈ။ ပေႃးမီးသုၼ်ၼႆႉ မၼ်းလီ၊ ပေႃးမီးသုၼ်ၼႆႉ မၼ်းလီ။ ပေႃးပႃးသုၼ်ၼႆႉ ယႃႇပေဢဝ်လႃးလႃးၼႃႈ။ ပေႃးမီးသုၼ်ၼႆႉ လူမ်ႉပိူၼ်ႈတႄႉ။ ပေႃးမီးသုၼ်ၼႆႉ လူႉလႅဝ် ၵူၼ်ႇပင်း ႁဵတ်းသင်ၵေႃႈဢမ်ႇဢွင်ႇ။ ပေႃးမီးသုၼ်ၼႆႉ ပေႃးမီးသုၼ်ၼႆႉ ႁဵတ်းသင်ၵေႃႈဢမ်ႇဢွင်ႇ။ ယႃႇပေဢဝ်သုၼ်မႃးသႂ်ႇလႃးလႃး။ မၢႆၽူင်းၶဝ်ၼႆႉ ယႃႇပေႁႂ်ႈမီးသုၼ်ၼႃႈ၊ ႁႂ်ႈပဵၼ်တူဝ်ၼပ်ႉ ပဵၼ်ထႅဝ်လူင်းၵႂႃႇ။ ယႃႇႁႂ်ႈမီးသုၼ်လႃးလႃး။ ပေႃးမီးသုၼ်ၼႆ ႁဵတ်းသင်ၵေႃႈဢမ်ႇဢွင်ႇၵူၺ်း၊ ႁဵတ်းသင်ၵေႃႈဢမ်ႇဢွင်ႇ။ ပေႃးဢမ်ႇယုမ်ႇၵေႃႈ ပိုတ်ႇတူၺ်းလႄႈ တိုၼ်းဢမ်ႇဢွင်ႇ။ ပေႃးမီးသုၼ်ၼႆႉ မၼ်းတိုၼ်းဢမ်ႇဢွင်ႇ၊ ႁဵတ်းသင်ၵေႃႈဢမ်ႇဢွင်ႇလႆႈ ပေႃးမီးသုၼ်ၼႆႉ။ ပၢႆလိူဝ်ဢမ်ႇဢွင်ႇ သမ်ႉပဵၼ်ယေႃးၵႃႇ သမ်ႉမီးပၼ်ႁႃ ႁဵတ်းၼႆ။ သုၼ်ၼႆႉလီၵူဝ်ၼႃႇ။ သုၼ်ၼႆႉ ပိူၼ်ႈႁွင်ႉဝႃႈ ႁူးလဝ်ဢႃႈ၊ ႁူးလဝ် ႁူးလဝ်လူင်ဢႃႈ၊ ႁူးပွင်ႇပဵဝ်ဢႃႈၼၼ်ႉ။ ပေႃးသူၵႂႃႇသိုဝ်ႉၼႆ ယႃႇႁႂ်ႈမီးသုၼ်လႃးလႃး။ ၵႂႃႇသိုဝ်ႉတီႈလႂ်ၵေႃႈ ယႃႇႁႂ်ႈမီးသုၼ်ၼႃႈ။ ပေႃးၵႂႃႇသိုဝ်ႉမႂ်ႇၼႆ ယႃႇပေႁႂ်ႈမီးသုၼ်လႃးလႃး။ ၶႂ်ႈပဵၼ်တူဝ်ႁႂ်ႈပဵၼ်ဢႃႈ၊ ယႃႇႁႂ်ႈမီးသုၼ်ဢႃႈၼႃႈ။ ၵဝ်ပူၵ်းသူမႃးတင်းႁိုင် သူပေႉမႃးၼူၵ်ႉငဝ်းမိုင်း။ ၵဝ်ပူၵ်းသူမႃးတင်းႁိုင်။ တၢင်ႇယၢမ်ႈယိၼ်းၼႃႇ။ သူပေႉမႃးၼူၵ်ႉငဝ်းမိုင်း။ ၵႆႇၶၼ်ၶၢင်းပွင်ႉ ၵႆႇႁွင်ႉသေႃႇ ႁွင်ႉသႅၼ်ႇသဵင်ပေႃးတၢႆ ၼႆၼၼ်ႉ ၵူၼ်းလၢတ်ႈလႄႈ လၢတ်ႈတႄႉလၢတ်ႈဝႃႈ ယႃႇပေႁဵတ်းၼႃႇ ဢမ်ႇလီ တူဝ်သူၼႆႉ ပေႃးပႃးၼႆႉ ဢမ်ႇလီၼႆ လၢတ်ႈယူႇၵူႈဝၼ်း ၵူႈဝၼ်းဢႃႈ။ တိုၵ်ႉမီးၵူၼ်းၸႂ်ႉမၼ်းယူႇ။ ယႃႇပေၸႂ်ႉ သူၼႆႉ ယႃႇပေၸႂ်ႉ ယႃႇပေၸႂ်ႉလႃးလႃး။ ပေႃးမီးမၢႆၽူင်းၼႆႉ တူၺ်းႁင်းၽႂ်ႁင်းမၼ်းၼႃႇ ယႃႇႁႂ်ႈမီးသုၼ်ၼႃႇ။ 092-507-4269 ႁႃမႂ်ႇၶႃႈ။ 094-288-001776 ႁႃမႂ်ႇၶႃႈ။ 082-985-2887 ၸႂ်ႈလႄႈၶႃႈ။ 062-265-7353 ႁႃမႂ်ႇၶႃႈ။ 062-649-8639 ၸႂ်ႈလႄႈယဝ်ႉၶႃႈ။ 096-526-31 ၵၼ်ႇတေႃးၶႃႈ 526-0110-100137 ႁႃမႂ်ႇၶႃႈ။ 094-2800-176 ႁႃမႂ်ႇၶႃႈ။ ၵႃႇထႃႇၸေႃႇၵီႇမီးၶႃႈ ၼိုင်ႈပပ်ႉ 200 ၶႃႈ။ ၵႃႇထႃႇၸေႃႇၵီႇမီးၶႃႈ။ 063-192-6823 ႁႃမႂ်ႇၶႃႈ။ 092-437-8327 ႁႃမႂ်ႇၶႃႈ။ သုၼ်ဢီႈသင်ၵေႃႈ ဢမ်ႇႁူႉၼႆႉ တႅမ်ႈၽိတ်းယူႇ၊ တႅမ်ႈၽိတ်းၵေႃႈ တႅမ်ႈမႂ်ႇၼႃႇ။ 062-435-4262 ၸႂ်ႈလႄႈၶႃႈ။ 094-001-02216 ၼႆႉၼႃႇ ႁႃမႂ်ႇၶႃႈ။ တၼိင်းၼူၺ်ႇ ဢသက် 49 ၼိတ်ႉ။ တၼင်းၼူၺ်ႇ ဢသၢၵ်ႈ 49 သိတ်ႉ ငႃး 40 သိတ်ႉ ၶႅဝ်ႈ 40 သိတ်ႉ။ ပီၼႆႉ ၵျူဝ်ႇဢမ်ႇလီ၊ ပီၼႆႉ ၼႃႈႁိူၼ်းသုၵ်ႉသၵ်ႉ၊ လႆႈၶၢႆႉ လႆႈပၢႆႈ လႆႈယၢႆႉ တီႈယူႇတီႈသဝ်း၊ မႆႈၸႂ်ၸွမ်းၵူၼ်းထဝ်ႈ၊ မႆႈၸႂ်လွင်ႈႁိူၼ်းယေး တီႈယူႇတၼ်းသဝ်း၊ ၼႃႈတီႈၵၢၼ်ငၢၼ်း၊ ပေႃႈလဵင်ႉမႄႈလဵင်ႉ တင်းၸဝ်ႈၵဝ်ႇ ဢမ်ႇထုၵ်ႇဢမ်ႇမႅၼ်ႈၵၼ်၊ မီးပၼ်ႁႃၵၼ်၊ ႁဵတ်းသင်ၵေႃႈ ဢသိၼ်ဢမ်ႇပေႇ ဢမ်ႇလီ၊ ၵျူဝ်ႇဢမ်ႇလီၼႃႇ၊ မီးၵျူဝ်ႇႁေၼႃႇ။ တႆႈတဵၼ်းႁွမ် တႆႈတဵၼ်းၽႅဝ်တႅင်ႇ 56 တူၼ် ဝၼ်းဢႃးတိတ်ႉၼႃႇ။ တႆးႁဝ်းၵေႃႈ သူးတွင်းဢႃႈၼႃႇ၊ ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈၵျူဝ်ႇလီၼႃႇ။ 099-327-7659 ႁႃမႂ်ႇၶႃႈ။ 092-507-4269 ႁႃမႂ်ႇၶႃႈ။ 063-194-6823 ႁႃမႂ်ႇၶႃႈ။ 093-004-610 ႁႃမႂ်ႇၶႃႈ။ 081-647-4304 ႁႃမႂ်ႇၶႃႈ။ 081-370-9214 ႁႃမႂ်ႇၶႃႈ ႁႃမႂ်ႇၶႃႈ။ 094-2800-1776 ႁႃမႂ်ႇၶႃႈ။ 529 77525 ၸႂ်ႉလႆႈယဝ်ႉၶႃႈ။ 082 425 8403 ႁႃမႂ်ႇၶႃႈ။ 062 435 4262 ၸႂ်ႉလႆႈယဝ်ႉၶႃႈ။ ရန်ကုန်မှာဖေဖေပေါ့ ရန်ကုန်မြို့ကြီးထွက်မပေးပါဘူး ၼႆႉ ပမၢၼ်ႇၼၼ်ႉၸႃႉ ၵႂႃႇလွႆးလွႆး ၵႂႃႇလွႆးလွႆး ရန်ကုန်ၼႆႉ မၼ်းပၢႆႈၵႂႃႇလႂ်။ တစ်နေ့တစ်လမ်းပုဂံပဲပြေး ၼႆႉၼႃႇၸႃႉ။ ၵႂႃႇဝၼ်းၼိုင်ႈဝႃးၼိုင်ႈဝႃး မိူင်းပုၵမ်ႇၼႆႉ မၼ်းပၢႆႈၵႂႃႇလႂ်ၼႆဝႃႇ။ တူင်ႇတႄႇတဵင်ႈတၼ်ႇ ႁွင်ႉဝႆႉၼႃႇ တူင်ႇတႄႇတဵင်ႈတၼ်ႇ။ ၵႅင်ႇၸႃႇႁမ်ႉ ႁွင်ႉဝႃႈႁိုဝ် ၵႅင်ႇၸႃႇႁမ်ႉ။ မင်းအရိပ်ကိုနေ မင်းထမင်းကိုစား ၼႃႇ မင်းတို့အားလုံးကျန်းမာမယ် ၼႆၸႃႉ။ မင်းတို့အားလုံးချမ်းသာမယ် ၼႆၸႃႉ။ ယူႇႁူမ်ႈၸဝ်ႈၵဝ်ႇ ၵိၼ်ၶဝ်ႈၸဝ်ႈၵဝ်ႇ ႁဵတ်းၵၢၼ်ၸဝ်ႈၵဝ်ႇလႄႈ ၵတ်းယဵၼ်ဢိူဝ်ႈ ၼႆဝႃႇ။ 096 176 2044 ႁႃမႂ်ႇၶႃႈ။ 065 653 3926 ၸႂ်ႈလႄႈၶႃႈ။ 061 365 65584 ၸႂ်ႈလႄႈၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 30 ၵူၼ်းဝၼ်းတိတ်ႉ ဢသၢၵ်ႈ 30 818 82 16 83 24 မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 30 ပီၼႆႉၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ ပေႃးဢမ်ႇပႆႇမီးၽူဝ်ၵေႃႈလႆႈၽူဝ် ပေႃးဢမ်ႇပႆႇမီးမေးၵေႃႈလႆႈမေး ပေႃးမီးမေးၵေႃႈမီးၵေႃႉႁၵ်ႉထႅင်ႈ ပေႃးမီးၽူဝ်ၵေႃႈမီးၵေႃႉႁၵ်ႉထႅင်ႈ မီးၵူၼ်းၸွႆႈၼမ် ၼႃႈၵၢၼ်လီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ် ၼွၼ်းလပ်းလီ။ ၵႆႉလွင်းသွမ်းလွင်းပႃးၼႃႇ ၵႆႉၵႂႃႇလွင်းသွမ်းၼႃႇ။ မိူဝ်ႈၼႆႉ ပေႃႈသြႃႇၵႂႃႇလွင်းသွမ်းသၢမ်ပႃး သိုဝ်ႉၶဝ်ႈလိူင် ၶႃၵႆႇသွင်ၶႃ ၶႃၵႆႇၼႆႉ တင်းမူတ်းသိုဝ်ႉႁူၵ်းၶႃ သႂ်ႇၼႂ်းၵွင်ႇ သႂ်ႇၼႂ်းၶဝ်ႈၼဵဝ်ၵႂႃႇ ၶဝ်ႈလိူင်ဢႃႈ ၶဝ်ႈလိူင် မၢၼ်ႈႁွင်ႉဝႃႈ တၢၼ်ႇပွၵ်ႉထမိၼ်း ၼႆၼၼ်ႉ။ တီႈၵဵင်းမႆႇၼႆႉ ပိူၼ်ႈႁဵတ်းၶၢႆ တၢၼ်ႇပွၵ်ႉထမိၼ်း ၵိၼ်ယဝ်ႉပဵၼ်ယႃၼႃႇ။ ပေႃးဝႃႈၶဝ်ႈၼႆႉ ပိူၼ်ႈဢဝ်မိၼ်ႉသႂ်ႇဝႆႉဢႃႈ ၶဝ်ႈၼႆႉ ဢဝ်မိၼ်ႉသႂ်ႇႁႂ်ႈၵေႃႈလိူင်လိူင်ၼႆႉ ၵႃႈၼႆႉ ၵႆႇၼႆႉ ၼိုင်ႈ သွင်ၶႃ သွင်ၶႃၼႃႇ ၶႃၵႆႇ ပေႃးၵိၼ်ၼႆႉ ဢိမ်ႇၵမ်းလဵဝ် ၵိၼ်ၵႆႇသွင်ၶႃ တင်းၶဝ်ႈသႂ်ႇမိၼ်ႉၼႆႉ ၶဝ်ႈသႂ်ႇမိၼ်ႉ ဢၼ်ၶဝ်ႈလိူင်တႆးၼႆႉ ဢမ်ႇၸႂ်ႈ ဢၼ်ၼႆႉပဵၼ်ၶဝ်ႈလိူင် ဢၼ်ပိူၼ်ႈႁွင်ႉဝႃႈ တၢၼ်ႇပွၵ်ႉထမိၼ်းၼႃႇ။ ၶဝ်ႈလိူင်မဵတ်ႉၼႆႉ ၵိၼ်ၼႆႉပဵၼ်ယႃ ပိူၼ်ႈသႂ်ႇမိၼ်ႉၼႆႉၼႃႇ မၼ်းၵေႃႈ မဵတ်ႉမၼ်းၸပ်းၵၼ် ဢၼ်ၶဝ်ႈလိူင်တႆး ၵိၼ်ၵပ်းႁၢၵ်ႈၶိဝ်းၼႆႉ မဵတ်ႉၸပ်းၵၼ်မူတ်းဢႃႈ ၼႃႇ ဢမ်ႇၸႂ်ႈမဵတ်ႉလဵဝ်ၵၼ်။ ပေႃးၶဝ်ႈလိူင် ဢၼ်လုင်းသြႃႇၵႂႃႇလွင်းသွမ်းမိူဝ်ႈၼႆႉတႄႉ မဵတ်ႉမၼ်းၸပ်းၵၼ် ၼႃႇ။ ပေႃးၵႂၢမ်းထႆးပိူၼ်ႈႁွင်ႉဝႃႈ ၶဝ်ႈမူၵ်းၵႆႇၼႆၼႆႉ ၵႂၢမ်းထႆးၼႆႉဝႃႈ ၶဝ်ႈမူၵ်းၵႆႇ ဢလူဝ်း ဝၢၼ်ၼႃႇ။ လုင်းသြႃႇၵိၼ်ၵေႃႉလဵဝ်ၼႆႉ သဵင်ႈသွင်ႁေႃႇ သွင်ႁေႃႇ ၵႆႇသဵင်ႈသီႇၶႃ ၼႃႇ ၵႆႇၼႆႉသီႇၶႃ ဢလူဝ်း ဝၢၼ် ၶဝ်ႈမူၵ်းၵႆႇ မိူဝ်ႈၼႆႉ သိုဝ်ႉၵႂႃႇလွင်းသွမ်း သိုဝ်ႉၵႂႃႇလွင်းသွမ်း သၢမ်ႁေႃႇ ယဝ်ႉၵေႃႈ သိုဝ်ႉမိူဝ်းပၼ်မေးႁေႃႇၼိုင်ႈ ဝၢၼ်ၼႃႇ ၶဝ်ႈမူၵ်းၵႆႇဝၢၼ်ၼႃႇ ၵႆႉၵႂႃႇလွင်းသွမ်းၼႃႇ။ ၼႆႉလၢတ်ႈတေႃႇၵူၼ်းဝၼ်းတၢင်းၼူၺ်ႇ မိူဝ်ႈၵႆႈၵူၼ်းဝၼ်းတၢင်းၼူၺ်ႇ ဢသၢၵ်ႈ 30 ၼႆႉ ၵျူဝ်ႇလီၼႃႇလႄႈ ပေႃးၵျူဝ်ႇလီၵေႃႈ ၸိူင်ႉၵႂႃႇလွင်းသွမ်းၼေႃႈ ပေႃးလႆႈငိုၼ်းလီၵႂႃႇလွင်းသွမ်းၼႃႇ။ 096 668 7888 9 ဢဝ်ၶႅမ်ႉၸႃႉ။ ပေႃႈသြႃႇ အသက် 40 ကြာဇံပတေး။ ဢသက် 40 သိတ်ႉငႃးလီ 40 တၢင်ႇသွမ်းတေႃႇသၢၵ်ႈၸေႇၼႃႇ ပီၼႆႉၸူဝ်ႈ လၢပ်ႈမီးၵူၺ်း မၼ်းမီးလၢပ်ႈ။ သိတ်ႉငႃးလီ 40 ၼႆႉ ၵိုတ်းတူင်ႇၺႃႉၵူၺ်း တူင်ႇၺႃႉၸုၼ်း ၵိုတ်းၶႆႇၵႆႇၵူၺ်း တၢင်ႇသွမ်းတေႃႇသၢၵ်ႈၸေႇၼႃႇ။ သွမ်းတေႃႇသၢၵ်ႈၸေႇၵေႃႈ ၵႂႃႇသိုဝ်ႉၶဝ်ႈၼဵဝ်မႃးႁေၵေႃႈ မႃးပၼ်ႈႁဵတ်းၵွၼ်ႈႁဵတ်းၵွၼ်ႈ 42 ၵွၼ်ႈၼႃႇ 42 ၵွၼ်ႈ။ ပေႃးဝႃႈႁဝ်းယူႇၼႂ်းတွင်ႉမႄႈႁဝ်းၼႆႉ 9 လိူၼ်ဢႃႉ ႁဝ်းပိတ်ႉထိပ်ႇ ပိတ်ႉထိပ်ႇ ယူႇၼႂ်းတွင်ႉမႄႈႁဝ်းၼႆႉ 9 လိူၼ် ႁဝ်းဢမ်ႇပႆႇၵိူတ်ႇ။ တႄႇဝႃႈႁဝ်းမီးဢသၢၵ်ႈၵႂႃႇၼႃႇ ဢသၢၵ်ႈႁဝ်းမီးဢႃႉ ႁဝ်းယူႇၼႂ်းတွင်ႉမႄႈႁဝ်း 9 လိူၼ် ႁဝ်းသမ်ႉၵိူတ်ႇမႃး ဢသၢၵ်ႈႁဝ်းလႆႈ 40 ပိူၼ်ႈဝႃႈလူႇ 41 လူႇပၼ်မႄႈႁဝ်း မိူဝ်ႈႁဝ်းၼွၼ်းၼႂ်းတွင်ႉမႄႈႁဝ်း 9 လိူၼ်ၼၼ်ႉ ပိတ်ႉထိပ်ႇ ပိတ်ႉထိပ်ႇၼႂ်းတွင်ႉမႄႈႁဝ်းၼၼ်ႉ 9 လိူၼ်ၼၼ်ႉ ၼၼ်ႉထႅင်ႈထႅင်ႈၵမ်း ၸင်ႇဝႃႈလူႇ 42 ၵမ်းၼႃႇ။ ပေႃးတၢင်ႇသွမ်းတေႃႇသၢၵ်ႈၸေႇၼႆႉ တၢင်ႇလိူဝ်သွင်ၵမ်း သွင်ၵမ်း လိူဝ်ဢသၢၵ်ႈၵမ်းၼိုင်ႈ တႃႇမႄႈႁဝ်းၵမ်း။ မိူဝ်ႈႁဝ်းယူႇၼႂ်းတွင်ႉမႄႈႁဝ်းၼၼ်ႉၼႃႇ ဢသၢၵ်ႈႁဝ်း 9 လိူၼ်ၼႆႉ ႁဝ်းၼွၼ်းၶူတ်ႉႁႅဝ်ၵေႃႈ ပိတ်ႉထိပ်ႇ ပိတ်ႉထိပ်ႇ ပိတ်ႉထိပ်ႇတွင်ႉမႄႈႁဝ်းၼၼ်ႉ 9 လိူၼ် ယူႇၼႂ်းတွင်ႉမႄႈႁဝ်းၼၼ်ႉၼႃႇ 9 လိူၼ် ၼၼ်ႉၼႃႇ ႁဝ်းလူဝ်ႇလူႇ ပေႃးလူႇသွမ်းတေႃႇသၢၵ်ႈၸေႇၼႆႉ လူဝ်ႇလႆႈလူႇလိူဝ်သွင်ၵမ်းဢိူဝ်ႈ။ ဢသၢၵ်ႈ 40 ၼႆၵေႃႈ လူႇ 42 ၼႃႇ။ ပေႃးဢသၢၵ်ႈ 50 ၵေႃႈ လူႇ 52 ၼႃႇ တွင်းဝႆႉၼႃႇ။ မီးၶဝ်ႈၼဵဝ်ႁေ မၢၵ်ႇမႆႉႁေ ၼမ်ႉၵွၵ်းၵေႃႈလႆႈၼႃႇ။ တၼင်းၼူၺ်ႇ 52 ၼႃႇ။ သိတ်ႉငၢႆႈ 40 သိတ်ႉၶႅဝ်ႈလီ 40 သိတ်ႉ 49 50 ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းတၼင်းၼူၺ်ႇ ဢသၢၵ်ႈ 52 ၵျူဝ်ႇလီဢိူဝ်ႈၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 38 ဢသၢၵ်ႈ 38 ၼေႃႈ။ သိတ်ႉ လေးလီ 31 ၵိုတ်းႁူၵ်း ၵိုတ်းႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသၼေႇ ၵူၼ်းဝၼ်းသဝ် ဢသၢၵ်ႈ 38 ပီၼႆႉ မီးတူဝ်ႁူၵ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉလီဢိူဝ်ႈ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ။ ပီၼႆႉလႆႈငိုၼ်းလီ လႆႈၵႃးမႂ်ႇ လႆႈလူတ်ႉမႂ်ႇ လႆႈၵေႃႉႁၵ်ႉမႂ်ႇ လႆႈငိုၼ်းမႂ်ႇၶမ်းမႂ်ႇ။ မွႆၵၢင်းယၢဝ်းၼႃႇ ၸၼ်မွႆၵၢင်းၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 38 ၵျူဝ်ႇလီၼႃႇ ၵျူဝ်ႇလီလၢပ်ႈလီၶႃႈ။ 0624711523 ၸႂ်ႈလႄႈၶႃႈ။ 0807799689 ႁႃမႂ်ႇၶႃႈ။ 08059597489 ႁႃမႂ်ႇၶႃႈ။ ဝၼ်းဢင်းၵၢၼ်း ဢသၢၵ်ႈ 26၊ 8 3 24 မီးသွင် ၼိုင်ႈ သွင် ၵျူဝ်ႇလီဢိူဝ်ႈ ပီၼႆႉၼႃႇ။ ၵေႃႈၼႃႇ လၢပ်ႈတႄႉဢမ်ႇႁႅင်း တႆႈတဵၼ်းလၢပ်ႈႁႂ်ႈလႄႈ။ 0627524289 4289 ၼႆႉ ပိူၼ်ႈၶႂ်ႈလႆႈတင်းဝၢၼ်ႈတင်းမိူင်းၼေႃႈ။ တွင်းၸႂ် ပိူၼ်ႈၵျိူၵ်ႈၼႃႇၼေႃႈ 4289 6395 ၼႆႉ ပိူၼ်ႈၶႂ်ႈလႆႈၵၼ်တင်းဝၢၼ်ႈတင်းမိူင်းၼေႃႈ။ 0801606252 ႁႃမႂ်ႇၶႃႈ။ 0624711523 ၸႂ်ႈလႄႈၶႃႈ။ 0853296192 ၸႂ်ႈလႄႈၶႃႈ။ ၵူၼ်းဝၼ်းသုၵ်း ဢႃႇယု 40 သိတ်ႉငၢႆးလီ 40 ဢသၢၵ်ႈမူတ်း တၢင်ႇသွမ်းတေႃႇသၢၵ်ႈၸေႇၼႃႇ တၢင်ႇ 42 ၵမ်း။ 0994723635 မီး 72 ဢႃႇ 72 ၼႆႉ ၽၢၼ်ငိုၼ်းၼႃႇ။ ၵူၼ်းဝၼ်း ဢီႈသင်ၼၼ်ႉ ၵူၼ်းဝၼ်းသင်ၼၼ်ႉ ဢၼ်ၼႆႉ မၼ်းပႆႇသဵၵ်ႈၶႃႈ ၵေႃႈၽၢၼ်ၵႂႃႇၵွၼ်ႇ။ ၵူၼ်းဝၼ်းသဝ် ဢသၢၵ်ႈ 35 သိတ်ႉလေးလီ 31 ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းသဝ် ဢသၢၵ်ႈ 35 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ။ ၸူဝ်ႇၵေႃႈလီ လၢပ်ႈၵေႃႈလီ ပွႆႇပႃယဵၼ်ႇ 12 တူဝ် ၼႃႇ ပွႆႇပႃယဵၼ်ႇ 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ ႁဵတ်းၶဝ်ႈယႃႇၵူႉ 12 ပွၵ်ႈ ၼႃႇ ႁဵတ်းၸိူင်ႉၼႆ။ ပီၼႆႉ ၸၢင်ႈပွၵ်ႈထီႇ ပီၼႆႉ။ ၵူၼ်းဝၼ်းၽတ်း ဢသၢၵ်ႈ 30၊ 8 3 24 မီး 6၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၽတ်း ဢသၢၵ်ႈ 30 ပီၼႆႉ ၸူဝ်ႇဢမ်ႇလီ မႄးၸူဝ်ႇႁေ ယဝ်ႉၵေႃႈ သတိသူပ်းၵႂၢမ်း တေလႆႈၽိတ်းၵၼ် မေႃးၵၼ် ထႃႉၵၼ် လႃႇၵၼ် ၸႃႉတေႃႇၵၼ် မီးသူပ်းမီးၵႂၢမ်း တွမ်သူပ်းတွမ်ပၢၵ်ႇ သတိတင်းပီၼႃႇ။ ၵူၼ်းဝၼ်းၸၼ် ဢႃႇယု 42၊ ၵူၼ်းဝၼ်းၸၼ် 42 ၽိတ်းၵၼ်တင်းပီဢႃႉ ပီၼႆႉ ၽိတ်းၵၼ်တင်းၽူဝ်ၼၼ်ႉၼႃႇ ၼႃႇ ပဵၼ်ပီတီႈၽိတ်းၵၼ် တွမ်သူပ်းတွမ်ၵႂၢမ်း ၽိတ်းမေႃးၵၼ် မီးပၢၵ်ႇမီးသဵင်ၵၼ်တင်းပီ။ သတိသူပ်းၵႂၢမ်း ဝႆႉသတိတႄႉတႄႉ။ ဝၼ်းၽတ်း ဢႃႇယု 36၊ 36 သီႇ တေတူင်ႇသၼိတ်ႉ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း 36 တႆႈတဵၼ်းၸူဝ်ႇႁေ ပေႃးဝၼ်းဢႃးတိတ်ႉ တႆႈတဵၼ်းႁွမ် 56 တူၼ်ႈ၊ တႆႈတဵၼ်းၽႅင်းတႅင်ႇ 56 တူၼ်ႈ။ သူးတွင်း ႁႂ်ႈပူၼ်ႉတၢင်းမႆႈ။ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ ႁႄႇလူဝ်ႇၶႃႈ။ ထၢႆႇထွတ်ႈသူတ်းယူႇၶႃႈ။ 0631177246 ႁႃမႂ်ႇၶႃႈ။ 0630717041 ႁႃမႂ်ႇၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 50 သိတ်ႉငၢႆႈလႄႈသႄႈ သိတ်ႉၶဝ်ႈလႄႈသႄႈ သိတ်ႉၵိုတ်းသွင် ၼိုင်ႈ သွင်။ ၵူၼ်းဝၼ်းတိတ်ႉ ဢသၢၵ်ႈ 50 ၸူဝ်ႇလီၶႃႈ ပီၼႆႉၸူဝ်ႇလီ။ ၵူၼ်းဝၼ်းသဝ် ဢသၢၵ်ႈ 33 ပီၼႆႉၸူဝ်ႇႁၢႆႉ။ ဢဝ်သွၵ်ႉတိၼ်ၵူႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ၼႃႇ တေလႆႈပူၼ်ႉတၢင်းမႆႈ။ ပေႃးဢမ်ႇပႅတ်ႈတႄႉ တေသုမ်း တေလူႉတေသုမ်း ၸၢင်ႈၺႃးၽေးၼမ်။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 43 ၼႆႉၵေႃႈ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 43 ၼႆႉ တႆႈတဵၼ်းၸူဝ်ႇႁေၼႃႇ ပီၼႆႉၸူဝ်ႇဢမ်ႇလီ ဝႆႉသတိသူပ်းၵႂၢမ်း။ 0810081361 ႁႃမႂ်ႇၶႃႈ။ 36 တၼင်းလႃႇ သိတ်ႉလႄႈလီတူင်ႇသၼိတ်ႉ ၵိုတ်းသီႇ တၼင်းလႃႇ ၼိုင်ႈ သွင် သၢမ် သီႇ။ ဢဝ်သွၵ်ႉတိၼ်ၵူႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်းၼႃႇ။ ပေႃးဢမ်ႇပႅတ်ႈတႄႉ တေမီးလွင်ႈလူႉသုမ်းၼမ် တေၺႃးၽေးၼမ် ပီၼႆႉ။ ဝၼ်းဢႃးတိတ်ႉ ဢသၢၵ်ႈ 31 8 3 24 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉတေပဵၼ်ယေႃးၵႃႇၼႃႇ ဝႆႉသတိၼႃႇ ပဵၼ်ယေႃးၵႃႇ မီးယေႃးၵႃႇ ပီၼႆႉ ယေႃးၵႃႇ တေပဵၼ်ယေႃးၵႃႇ ၼိူဝ်တွင်ႉၼိူဝ်တူဝ် ၼိူဝ်တူဝ်ၼိူဝ်ၶိင်းဢႃႉ။ လူႇတၢၼ်း ပွႆႇၼူၵ်ႉပွႆႇပႃၼမ်ၼမ် ၵႂႃႇသိုဝ်ႉပႃ ပႃၼႃႈၶဵင်ဢႃႉ ၵႂႃႇသိုဝ်ႉပႃၼႃႈၶဵင် ပႃဢၼ်တီႈပိူၼ်ႈတေၵိၼ်ဢဝ်ၼၼ်ႉ တိုၵ်ႉတဵၼ်ႈတုပ်ႉတဵၼ်ႈတုပ်ႉၼၼ်ႉ ပႆႇတၢႆ။ ပိူၼ်ႈတေၵိၼ်ဢဝ် တႄႉဝႃႈ မၼ်းပႆႇတၢႆၼႃႇ တိုၵ်ႉတဵၼ်ႈတုပ်ႉတုပ်ႉ တဵၼ်ႈတုပ်ႉ တဵၼ်ႈတုပ်ႉ တဵၼ်ႈတုပ်ႉၼၼ်ႉ ပႃ ၵႂႃႇသိုဝ်ႉပႃၸိူဝ်းၼၼ်ႉ ၵႂႃႇပွႆႇၼမ်ၼမ်ၼႃႇ။ ပေႃးဢမ်ႇပွႆႇလႆႈတႄႉ ယူႇဢမ်ႇလီဢႃႉ ပီၼႆႉတႄႉ။ 0630717041 ႁႃမႂ်ႇၶႃႈ။ 39 တၼင်းၼူၺ်ႇ သိတ်ႉလႄႈလီ တူင်ႇသၼိတ်ႉ သိတ်ႉငၢႆႈလႄႈသႄႈ သိတ်ႉလႄႈ တူင်ႇသၼိတ်ႉ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ဢၼ်ၼႆႉၵေႃႈ ပွႆႇပႃၼႃႈၶဵင်ၼႃႇ ပွႆႇပႃၼႃႈၶဵင် သိုဝ်ႉပႃၼႃႈၶဵင်ပွႆႇဢႃႉ ပေႃးဢမ်ႇပွႆႇၼႆ တေပဵၼ်ယေႃးၵႃႇ ၵူၼ်းၵေႃႉၼႆႉ သွင်ၵေႃႉ တေပဵၼ်ယေႃးၵႃႇ။ 0631177246 ႁႃမႂ်ႇၶႃႈ။ 0945676190 ႁႃမႂ်ႇၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 41 ပီၼႆႉ တႆႈတဵၼ်းၸူဝ်ႇ ယဝ်ႉၵေႃႈ တႆႈတဵၼ်းၽႅင်းတႅင်ႇ 56 တူၼ်ႈ တႆႈတဵၼ်းႁွမ် 56 တူၼ်ႈ ပေႃးထိုင်ဝၼ်းတၼင်းၼူၺ်ႇ ၵႂႃႇတႆႈတီႈၼႃႈၽြႃးလူင်ဢႃႉ။ ယွၼ်းသူးႁႂ်ႈပူၼ်ႉတၢင်းမႆႈၼႃႇ။ ပီၼႆႉတေမီးပၼ်ႁႃၼမ်ဢႃႈ။ ၸူဝ်ႈဢမ်ႇလီ မႄးၸူဝ်ႈႁႂ်ႈလႄႈ။ ၵူၼ်းလူႉဝၼ်းဢၢင်ႇၵႃႇ 53 သိတ်းငၢႆႈ 47၊ ၵႅဝ်ႈ 47၊ 49၊ 50 ၵိုတ်းတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢၢင်ႇၵႃႇ ဢသၢၵ်ႈ 53 ပီၼႆႉ ၸူဝ်ႈပိူဝ်ႉ ၸူဝ်ႈဢူၼ်ႈ ၸူဝ်ႈပိူဝ်ႉ ၸူဝ်ႈၼႆႉ ၼႅတ်ႈၼႅတ်ႈ ႁဵတ်းတၢင်းလီၼႃႇ ဝႆႈၽြႃးၵူႈဝၼ်းၵူႈဝၼ်း ၵႂႃႇလူႇသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၽြႃးၼိုင်ႈသူႇ မိူဝ်းလူႇတီႈၵျွင်းႁႂ်ႈၼႃႇ။ ပေႃးဢမ်ႇၼၼ်တႄႉတႄႉ ၺၢမ်ႉတႄႉတႄႉၼႃႇ ပိူၼ်ႈဝႃႈ ၺၢမ်ႉတႄႉတႄႉၼႃႇ။ ၵႂၢမ်းထႆးၼႆႉဝႃႈ ซวย ซวยมากๆ ပီၼႆႉၼႃႇ။ ဝႃႈတႆးၵေႃႈဝႃႈ ၺၢမ်ႉၼႃႇ ပီၼႆႉ ၺၢမ်ႉၼႃႇ။ လူႇႁႂ်ႈတၢၼ်းႁႂ်ႈၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 39 ၼေႃႈ။ 8 3 24၊ 8 4 32၊ ၵိုတ်းတူဝ်ၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 39 ပီၼႆႉ ၸူဝ်ႈလီၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ။ ၵူၼ်းဝၼ်းၽတ်း ဢသၢၵ်ႈ 51၊ သိတ်းငၢႆႈ 47၊ ၶႅဝ်ႈ 47၊ 49၊ 50 ၵိုတ်းတူဝ်သၢမ်၊ ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 51 ပီၼႆႉ ၸူဝ်ႈလီၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ဢူးၸၢႆးမဵဝ်းလုၺ်ႇ 0998439993 ဢလူဝ်ႇ ၶႅမ်ႉၵျႃႉ။ ဢူးၸၢႆးမဵဝ်းလုၺ်ႇ ၶႅမ်ႉၵျႃႉၵျႃႉ လီတႄႉတႄႉၼႃႇ။ ၸႂ်ႉလႄႈဝႃႈ လီၵျႃႉ လီၵျႃႉ။ ၵူၼ်းလူႉဝၼ်းၸၼ် ဢသၢၵ်ႈ 21၊ ဝၼ်းၸၼ် ဢသၢၵ်ႈ 21 ၼေႃႈ။ 8 2 16 ၵိုတ်းသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 20 ၼႆႉ ဢဝ်သွၵ်းတိၼ်ၵူႈၵူၼ်း ၽိုၼ်သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း။ ပေႃးဢမ်ႇပႅတ်ႈတႄႉ တေမီးၽေး တေၺႃးပၼ်ႁႃၼမ်ၼႃႇ ပၼ်ႁႃၼမ် တႄႉတဵၼ်းၸူဝ်ႈႁႂ်ႈၵေႃႈလႆႈၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ ဢၼ်ၼႆႉ မၼ်းပႆႇသဵၵ်ႈၶႃႈ ဝၼ်းပုတ်ႉၶႃႈ ဝၼ်းပုတ်ႉၶႃႈ ပူၼ်ႉၶႃႈ။ 0613278234 ႁႃမႂ်ႇၶႃႈ။ ယိၼ်းၸူမ်းၼမ်ၼမ် ပေႃႈသြႃႇ တီႈလၢတ်ႈပၼ်။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 38 သိတ်ႉတေလီ တူင်ႇသႅၼ်ၼိတ်ႉ ၵိုတ်းတူဝ်ႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 38 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ။ ၵူၼ်းဝၼ်းသဝ် ဢႃႇယု 46၊ 46၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 46 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ ၵၢၼ်ငိုၼ်းလီ ၵၢၼ်ငၢၼ်းလီ။ 0629389636 ဢၼ်ၼႆႉလီၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 41 ပီၼႆႉ ၸူဝ်ႈႁၢႆႉတင်းပီ။ ၵူၼ်းဝၼ်းတိတ်ႉ ဢသၢၵ်ႈ 41 ပေႃးထိုင်ဝၼ်းဢႃးတိတ်ႉ ၵႂႃႇတႆႈတဵၼ်းႁွမ် 56 တူၼ်ႈ တႆႈတဵၼ်းၽႅဝ်တႅင်ႇ 56 တူၼ်ႈ တီႈၽြႃးလူင် သူးတွင်းႁႂ်ႈပူၼ်ႉတၢင်းမႆႈႁႂ်ႈၼႃႇ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 28၊ 8 3 24 ၵိုတ်းသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 28 ဢဝ်ၶႅပ်းတိၼ် သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်းၼႃႇ။ ပေႃးဢမ်ႇပႅတ်ႈ တေမီးၽေးၼမ်။ ယဝ်ႉၵေႃႈ မီးၸူဝ်ႈႁႄႈ 0626848525 ဢၼ်ၼႆႉလီဢႃႈ။ 0618695673 ႁႃမႂ်ႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 34 သိတ်ႉတေ တူင်ႇသႅၼ်ၼိတ်ႉ ၵိုတ်းသွင်၊ ၼိုင်ႈ သွင် ပီၼႆႉ သူပ်းၼမ်ၵႂၢမ်းၼမ် ၽိတ်းၵၼ်တင်းပီ တႄႉ သတိသူပ်းၵႂၢမ်းၼႃႇ တႆႈတဵၼ်းၸူဝ်ႈႁႄႈ။ ၵူၼ်းဝၼ်းပုတ်ႉ ၵူၼ်းဝၼ်းပုတ်ႉ ထႃႈဝၼ်းပုတ်ႉၼႆႉ မၼ်းတႅမ်ႈပီဢႃႈ။ ပေႃးပဵၼ်ဝၼ်းပုတ်ႉၼႆႉ ပိူၼ်ႈဢဝ်ပႃႉတႅမ်ႈဢႃႈ။ ဢၼ်ၼႆႉ ဢဝ်ၽႃႉတႅမ်ႈမႃးၼႆႉ ဢမ်ႇတူၺ်းပၼ်ၼႃႇ ပေႃးဝႃႈတႅမ်ႈပီ။ 0944356156 ဢၼ်ၼႆႉ ၸႂ်ႉလႆႈၶႃႈ။ ဝၼ်းဢင်းၵႃႇ ဢသၢၵ်ႈ 19၊ 8 2 16 ၵိုတ်းသၢမ်၊ ၼိုင်ႈ သွင် သၢမ်။ ၵူၼ်းဝၼ်းဢင်းၵႃႇ ဢသၢၵ်ႈ 19 ပီၼႆႉ ဢဝ်သွၵ်းတိၼ် ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း တေပူၼ်ႉတၢင်းမႆႈၵူႈမဵဝ်း။ ပေႃးပႅတ်ႈဢဝ်ၵေႃႈပူၼ်ႉ ပေႃးဢမ်ႇပႅတ်ႈၵေႃႈ တေမီးၽေးၼႃႇ။ 0948241146 ဢၼ်ၼႆႉ ၸႂ်ႉလႆႈၶႃႈ လီ။ မႂ်ႇသုင်ၶႃႈ ပေႃႈသြႃႇ ၵူၼ်းလုၵ်ႈဝၼ်းၽတ်း။ ဢႃႇယု 37 သိတ်ႉလႄးလီႇ တူင်ႇသႅၼ်ႇၼိတ်ႉ ၵိုတ်းႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 37 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇၶႃႈ။ 099374841 ႁႃမႂ်ႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 60 သိတ်ႉၶုၼ် ငႃးသႂ်ႇၶဵဝ်ႈ ငႃးသႂ်ႇၶဵဝ်ႈ ၵိုတ်းသီႇ ၼိုင်ႈ သွင် သၢမ် သီႇ ၵျူဝ်ႇလီၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 60 ၵျူဝ်ႇလီ ၵျူဝ်ႇလီ လၢပ်ႈလီၶႃႈ ယူႇလီၵိၼ်ဝၢၼ်ၶႃႈၼႃႇ။ 0631946823 ႁႃမႂ်ႇၶႃႈ။ ဢၼ်ၼႆႉ တႅမ်ႈပီႇၶႃႈ တူၺ်းပၼ်။ ဢၼ် ပေႃးဝၼ်းပုတ်ႉၼႆႉ ပိူၼ်ႈဢဝ်ပႃႉတႅမ်ႈဢႃႈ၊ ဢၼ်ၼႆႉ ဢဝ်ၽႃႉတႅမ်ႈမႃးၼႃႇ၊ တႅမ်ႈမႅၼ်ႈ။ ပေႃးမၼ်းၽိတ်းၵႂႃႇၼႆ မၼ်းလီ၊ ပေႃးဢမ်ႇၼႄႉၼွၼ်းၵေႃႈ ယႃႇပေတူၺ်းဢဝ်ၼႃႇ၊ ပေႃးဢမ်ႇႁူႉၼႄႉၼွၼ်းၵေႃႈ ယႃႇပေတူၺ်း။ ၵူၼ်းဝၼ်းၽတ်း ဢသၢၵ်ႈ 38 ၼႃႇ၊ သိတ်ႉလႄးလီႇ တူင်ႇသႅၼ်ႇၼိတ်ႉ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၽတ်းပီၼႆႉ ဝႆႉသတိ သွပ်းၵႂၢမ်းၼႃႇ၊ တေၽိတ်းၵၼ်မေႃးၵၼ်ၼႆႉ၊ မီးသွပ်း မီးပၢၵ်ႇ မီးသဵင် ၼႃႇ။ သိုဝ်ႉၽႃႈဝႆၵႂႃႇလူႇၵျွင်းဢႃႈ တေပူၼ်ႉတၢင်းမႆႈ။ 0619147588 ဢၼ်ၼႆႉ ၸႂ်ႉလႆႈၶႃႈ။ 0864354177 ဢၼ်ၼႆႉ ၸႂ်ႉလႆႈၶႃႈ။ 0658654669 ဢၼ်ၼႆႉ ၸႂ်ႉလႆႈၶႃႈ။ 0944879235 ဢၼ်ၼႆႉ ၸႂ်ႉလႆႈၶႃႈ။ သႃႇထု သႃႇထု သႃႇထုၶႃႈ။ ဝၼ်းပုတ်ႉထႁူး 34 သိတ်ႉလႄးလီႇ တူင်ႇသႅၼ်ႇၼိတ်ႉ ၵိုတ်းသွင် ၵိုတ်းသွင်ၵေႃႈ ပုတ်ႉထႁူး ၼိုင်ႈ သွင်။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 34 ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်းၼႃႇ။ ပေႃးဢမ်ႇပႅတ်ႈ တေမီးလွင်ႈလူႉလွင်ႈသုမ်းဢႃႈ တေမီးပၼ်ႁႃ။ ပႅတ်ႈႁေ ယႃႇပေသလၢႆၼႃႇ။ 0864847220 ႁႃမႂ်ႇၶႃႈ။ ဝၼ်းသုၵ်း ဢႃႇယု 41 ပီၼႆႉ ၵျူဝ်ႇလီၶႃႈ၊ ၵျူဝ်ႇလီ လၢပ်ႈလီၶႃႈ။ 0923865787 ဢၼ်ၼႆႉ ၸႂ်ႉလႆႈၶႃႈ လီ။ 0946394284 ၸႂ်ႉလႆႈၶႃႈ ၶႅမ်ႉဢႃႈ။ 0935156855 ၶႅမ်ႉဢႃႈၶႃႈ ၸႂ်ႉလႆႈၶႃႈ။ 0954924518 ႁႃမႂ်ႇၶႃႈ။ ဝၼ်းဢင်းၵၢၼ်း ဢသၢၵ်ႈ 39 သိတ်ႉလႄးလီႇ တူင်ႇသႅၼ်ႇၼိတ်ႉ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢင်းၵၢၼ်း ပီၼႆႉတႄႉ တၢင်းမႆႈၼမ် ၵျူဝ်ႇဢမ်ႇလီ တႆႈတဵၼ်းၵျူဝ်ႇႁေၼႃႇ တဵၼ်းၵျူဝ်ႇႁေ။ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း မိူဝ်းလူႇၵျွင်းၼႆႉ ၽြႃးၼိုင်ႈသူႇၼႃႇ ၽြႃးတွင်းၼႃႇ ၽြႃးတွင်း။ ၵူၼ်းဝၼ်းၸၼ် ဢႃႇယု 20 8 2 16 မီးသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 21 ၵေႃႈၵႂႃႇ ဢဝ်သွၵ်းတိၼ်ၵူႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ဝၼ်းသဝ် ပူၼ်ႉတၢင်းမႆႈဢႃႈ။ ပေႃးဢမ်ႇပႅတ်ႈၵေႃႈ တေၺႃးတၢင်းမႆႈၼမ်ဢႃႈ။ ၵူၼ်းဝၼ်းၸၼ် ဢသၢၵ်ႈ 35 ၵိုတ်းတူဝ်သၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ လႆႈငိုၼ်းလီ လႆႈၶမ်းလီ လႆႈလုၵ်ႈလၢင်းမႂ်ႇ လႆႈသိုဝ်ႉၶမ်း။ ၵူၼ်းဝၼ်းၸၼ် 47 ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 47 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ 0991381352 ႁႃမႂ်ႇၶႃႈ။ ဝၼ်းပုတ်ႉ ၵၢင်ၶိုၼ်း ဢသၢၵ်ႈ 37 37 သိတ်ႉလႄးလီႇ တူင်ႇသႅၼ်ႇၼိတ်ႉ ၵိုတ်းတူဝ်ႁႃႈ ၵိုတ်းတူဝ်ႁႃႈ ဝၼ်းပုတ်ႉ ၼိုင်ႈ သွင် သၢမ် သီႇ ႁႃႈ ၵျူဝ်ႇလီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ တိုၵ်ႉထၢႆႇထွတ်ႈသူတ်းယူႇၶႃႈ၊ တိုၵ်ႉထၢႆႇထွတ်ႈသူတ်းယူႇၶႃႈ၊ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ ဝၼ်းၽတ်း ဢသၢၵ်ႈ 19 8 2 16 မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 19 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၸႂ်ၶႃႈ။ 0828964584 ဢၼ်ၼႆႉၵေႃႈလီၶႃႈ ၸႂ်ႉလႆႈၶႃႈ။ ဝၼ်းဢင်းၵၢၼ်း 63 63 ဢႃႈ 63 မီးတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢင်းၵၢၼ်း ၵႂႃႇသိုဝ်ႉသင်ႇၵၢၼ်း ၸုမ်ႇယႂ်ႇယႂ်ႇၼိုင်ႈၸုမ်ႇ သပိတ်ႈယႂ်ႇယႂ်ႇၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၽြႃးတွင်းၵဝ်ႈၼိဝ်ႉၼိုင်ႈသူႇ မိူဝ်းလူႇတၢၼ်းတီႈၵျွင်းႁႂ်ႈၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 63 ၼႆႉ ၵႂႃႇလူႇတၢၼ်းတီႈၵျွင်း သိုဝ်ႉသပိတ်ႈယႂ်ႇယႂ်ႇ သင်ႇၵၢၼ်းၶႅမ်ႉၶႅမ်ႉ ဢၼ်ယႂ်ႇယႂ်ႇ သပိတ်ႈ သင်ႇၵၢၼ်း မၢၵ်ႇၼပ်ႉ ယဝ်ႉၵေႃႈ ၽြႃးတွင်း တၢင်းသုင် 9 ၼိဝ်ႉ ၽြႃးတွင်း မိူဝ်းလူႇၵျွင်း။ ၵူၼ်းဝၼ်းၸၼေႇ ဢသၢၵ်ႈ 32 ပီၼႆႉ ၸူဝ်ႈဢမ်ႇလီ သိတ်ႉလႄႈလီ တွင်ႈသႅၼ်ၼိတ်ႉၼႆႉ မီးသင်ဢဝ် ၵိုတ်းတူင်ႇၺႃးၵႄႈ တၢင်ႇသွမ်းတေႃႇသၢၵ်ႈၸေႇႁႂ်ႈၼႃႇ ႁဵတ်းႁင်းၵူၺ်းဢႃႈ သွမ်းတေႃႇသၢၵ်ႈၸေႇ ဢဝ်ၶဝ်ႈၼိုင်ႈၼႆႉ ဢဝ်ၶဝ်ႈၼဵဝ်ၼႆႉမႃး 34 ၵွၼ်ႈ ၵူၺ်ႈသုၵ်းၼႆႉ မႃးပွၵ်ႇႁေၵေႃႈ တႅပ်းႁဵတ်းပွတ်း ႁဵတ်းပွတ်း 34 ပွတ်း ၼမ်ႉၵွၵ်း လူႇၽြႃးႁႂ်ႈၼႃႇ ၵေႃႈလႆႈယူႇလီၵိၼ်ဝၢၼ်ၵေႃႈ ဢႃႇယုယိုၼ်းယၢဝ်းၶႃႈ ဝႃႈၼႆၵႃႈၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 30 8 3 24 မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသုၵ်း ဢသၢၵ်ႈ 30 ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ် ယႃႇပေလိုမ်းလႃးလႃး။ ပေႃးဢမ်ႇပႅတ်ႈၼႆ တေမီးပၼ်ႁႃၼမ်သုတ်းဢႃႈ။ လွင်ႈယူႇလီၵေႃႈၸၢင်ႈပဵၼ် လွင်ႈၽေးၵိုင်ႉၵၢင်ႉၵေႃႈၸၢင်ႈၺႃး လွင်ႈလူႉသုမ်းၵေႃႈၸၢင်ႈမီး လႆႈသတိ ပႅတ်ႈႁႂ်ႈၼႃႇ ယႃႇပေသိူဝ်းလၢႆ သွၵ်းတိၼ်ၵူႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ ၵႂႃႇပႅတ်ႈႁႂ်ႈလႆႈ။ ယိၼ်းၸူမ်းပေႃႈသြႃႇ တီႈတူၺ်းပၼ် ယွၼ်းသူးပၼ်ပေႃႈသြႃႇ ႁႂ်ႈယူႇလီၵိၼ်ဝၢၼ်ၶႃႈ။ သႃႇထု သႃႇထု။ ယွၼ်းႁႂ်ႈယူႇလီၵိၼ်ဝၢၼ်ၵၼ်လႄႈၶႃႈ။ သႃႇထု သႃႇထု။ ၶွပ်ႈၶုၼ်းၶႃႈ။ ၶွပ်ႈၸႂ်ၶႃႈ။ သႃႇထု သႃႇထု။ မိူၼ်ၵၼ်ၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 46 ၼေႃႈ 46 သိတ်ႉငၢႆႈလႄႈ သႂ်ႇၵိုတ်းႁူၵ်း။ ၵူၼ်းဝၼ်းသုၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသုၵ်း ဢသၢၵ်ႈ 46 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ဢဝ်သွၵ်းတိၼ်ၵူႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ဝၼ်းသဝ် ယၢမ်းၵၢင်ၶိုၼ်း 10 မူင်း ပႅတ်ႈႁေ ပေႃးဢမ်ႇပႅတ်ႈၼႆ တေမီးတၢင်းမႆႈၼမ် တေမီးပၼ်ႁႃၼမ် တေယူႇဢမ်ႇလီႁႃႉ တေၺႃးၽေးႁႃႉ ၸိူဝ်းၼႆႉ ၼမ်သုတ်းဢႃႈ ၽေး ၵေႃႈပႅတ်ႈႁေၼႃႇ ယႃႇပေသလၢႆၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 25 ပီၼႆႉ တၢင်းမႆႈၼမ်ဢိူဝ်ႈ။ ၵႂႃႇတႆႈတဵၼ်းႁွမ် 56 တူၼ်ႈ တဵၼ်းၽႅင်းတႅင်ႇ 56 တူၼ်ႈ ပေႃးဝႃႈထိုင်ဝၼ်းဢႃးတိတ်ႉမႃး ၵႂႃႇတႆႈတီႈၼႃႈၽြႃးလူင် သူယႂ်ႇယႂ်ႇ ၵႂႃႇတႆႈတီႈလႂ်ၵေႃႈလႆႈ ပေႃးမီးၽြႃးလူင်ၼႃႇ တႆႈႁေသူးတွင်း ႁႂ်ႈပူၼ်ႉတၢင်းမႆႈသေၵမ်းၼႃႇ။ ပေႃးၾႆးမူတ်းဢႃႈ ပေႃးၾႆးလပ်းဢဝ်ၼႃႇ သူးတွင်းဝႃႈ ၵႃႈပဵၼ်တၢင်းမႆႈၶႃႈၵူႈမဵဝ်း ႁႂ်ႈမၼ်းယဵၼ်ၵႂႃႇ လပ်းၵႂႃႇ မိူၼ်ၼင်ႇၾႆးလပ်းၼႆသေၵမ်းၶႃႈ ဝႃႈၼႆၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 37 သိတ်ႉလႄႈလီ တွင်ႈသႂ်ႇၼိတ်ႉ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37 ပီၼႆႉ ၸူဝ်ႈလီ လၢပ်ႈလီၼႃႇ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၸူဝ်ႈၵေႃႈၸူဝ်ႈ ပီၼႆႉ ၶႅမ်ႉဢႃႈ။ မႂ်ႇသုင်ၶႃႈ ယုမ်ႉယွၵ်ႇ သဝၢတ်ႇတီႇၶႃႈ သဝၢတ်ႇတီႇၶႃႈ မႂ်ႇသုင်ၶႃႈ။ 0987968586 ဢၼ်ၼႆႉ ၶႅမ်ႉမႃးၶႃႈ။ ၸူမ်းၼမ်ၼမ်ၶႃႈ ပေႃႈသြႃႇတူၺ်းပၼ် ယွၼ်းႁႂ်ႈပေႃႈသြႃႇယူႇလီၵိၼ်ဝၢၼ်ၶႃႈ။ သႃႇထု သႃႇထု သႃႇထု။ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ 0944558856 ဢၼ်ၼႆႉလီဢႃႈ။ ပေႃႈမေႃၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဝၼ်းၽတ်း ဢသၢၵ်ႈ 34 သိတ်ႉလႄႈလီ တွင်ႈသႂ်ႇၼိတ်ႉ ၵိုတ်းသွင် ၼိုင်ႈ သွင်။ ပီၼႆႉ ပွႆႇပႃ 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ ႁဵတ်းၶဝ်ႈယႃႇၵူႉ လူႇၽြႃး 12 ပွၵ်ႈ။ ႁဵတ်းၸိူင်ႉၼၼ်ၼႃႇ ပေႃးႁဵတ်းၼႆ ၸၢင်ႈလႆႈလၢပ်ႈလွႆးၼႃႇ။ လၢပ်ႈလွႆးၼႆႉ ပိူၼ်ႈႁွင်ႉဝႃႈ ပွၵ်ႈထီႇ။ ပေႃးႁဵတ်းၼႆ ပူၼ်ႉလွင်ႈသုၵ်ႉသၵ်ႉ ယဝ်ႉၵေႃႈ ၸၢင်ႈမီးလၢပ်ႈၸွမ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 36 ၵိုတ်းသီႇ ၼိုင်ႈ သွင် သၢမ် ၼိုင်ႈ သွင် သၢမ် သီႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 36 ၼႆႉ ပွႆႇပႃ ပႃယဵၼ်ၼႃႇ 12 တူဝ်၊ တဵၵ်းၶမ်းၽြႃး 12 ၽႅၼ်ႇ၊ ႁဵတ်းၶဝ်ႈယႃႇၵူႉ လူႇ 12 ပွၵ်ႈ။ ယိၼ်းၸူမ်းၼမ်ၼမ်ၶႃႈ၊ ၶွပ်ႈၸႂ်ၶႃႈ၊ ယိၼ်းၸူမ်းၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ၊ ၶႃႈ မႂ်ႇသုင်ၶႃႈ။ ဝၼ်းဢင်ႇၵႃႇ ဢသၢၵ်ႈ 26။ 83 24၊ 456 မီးသွင် ၼိုင်ႈ သွင် ၵဵဝ်ႇလီၼႃႇ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 26 ၵဵဝ်ႇလီ။ ၵူၼ်းဝၼ်းၸၼ် ဢသၢၵ်ႈ 37 သိတ်ႉလႄႈလီ တွင်ႈသႂ်ႇၼိတ်ႉ ၵႃႈတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37 ၵဵဝ်ႇလီ လၢပ်ႈလီၼႃႇ။ ၸူမ်းၼမ်ၼမ်ၶႃႈ။ 0935899824 ၸႂ်ႈလႄႈၶႃႈ။ 0627819202 ႁႃမႂ်ႇၶႃႈ။ 0805569359 ႁႃမႂ်ႇၶႃႈ။ ၵူၼ်းဝၼ်းၸၼ် 34 သိတ်ႉလႄႈလီ တွင်ႈသႂ်ႇၼိတ်ႉ ၵိုတ်းသွင် ၼိုင်ႈ သွင်။ ပီၼႆႉလႄႈ သတိသူပ်းၵႂၢမ်းၼႃႇ၊ ၸၢင်ႈမီးသူပ်းမီးၵႂၢမ်း။ ၵူၼ်းဝၼ်းၸၼ် ၵေႃႈသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၽြႃးတွင်းၼိုင်ႈသူႇ မိူဝ်းလူႇၵျွင်းၼႆႉ ပူၼ်ႉတၢင်းမႆႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 40 တၢင်ႇသွမ်းတေႃႇသၢၵ်ႈၸေႈ သိတ်ႉငၢႆႈလီလႄႈသႄႇၼႆႉ ဢသၢၵ်ႈမူတ်း တၢင်ႇသွမ်းတေႃႇသၢၵ်ႈၸေႈ ဢၼ်ဢဝ်ၶဝ်ႈၼဵဝ်ၼႆႉ 42 ၵမ်း ၵူၺ်ႈၼႆႉ ၵူၺ်ႈသုၵ်းၼႆႉ ပွၵ်ႇႁႅဝ်ၵေႃႈ တႅပ်းႁဵတ်းပွတ်း ႁဵတ်းပွတ်း 42 ပွတ်း ၼမ်ႉၵွၵ်းလႄႈ လူႇသွမ်းတေႃႇသၢၵ်ႈၸေႈ ႁင်းၵူၺ်း ႁႂ်ႈယူႇလီၵိၼ်ဝၢၼ်ၼႆၼႃႇ။ လူႇ 42။ ၵူၼ်းဝၼ်းၸၼ် 31 83 24 83 24 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း လဵဝ်ၶႃႈ ၸူဝ်ႈလဵဝ်ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 40 တၢင်ႇသွမ်းတေႃႇသၢၵ်ႈၸေႈ တၢင်ႇသွမ်းတေႃႇ 42 ၵမ်းၼႃႇ။ ၶဝ်ႈၼဵဝ်ၼႆႉ ႁဵတ်းၵမ်း ႁဵတ်းၵမ်း 42 ၵမ်း၊ မၢၵ်ႇမႆႉၵေႃႈ 42 ယဝ်ႉၵေႃႈ ၼမ်ႉၵတ်းႁႂ်ႈၵွၵ်း တၢင်ႇသွမ်းတေႃႇသၢၵ်ႈၸေႈ တေႃႇႁင်း တၢင်ႇႁင်းၵူၺ်း။ ပေႃးဝၼ်းၽတ်း တၢင်ႇႁင်းၵူၺ်း ၵၢင်ၼႂ်ၸဝ်ႉၸဝ်ႉ ဢမ်ႇလူဝ်ႇၸႂ်ႉၽႂ်တၢင်ႇ တၢင်ႇႁင်းၵူၺ်းႁဝ်း ၵုသူဝ်ႇယႂ်ႇ။ ၵၢၼ်တၢင်းလီၵုသူဝ်ႇၼႆႉ တူဝ်ႁဝ်းႁဵတ်းၼႆႉ ၵုသူဝ်ႇယႂ်ႇလိူဝ်ပိူၼ်ႈဢႃႈ။ ၵႃႇယၵုသူဝ်ႇ လႆႈလီထီႉၼိုင်ႈ၊ ဝၸီႇၵုသူဝ်ႇ ဢဝ်သူပ်းလၢတ်ႈ၊ မၼေႃးၵုသူဝ်ႇ ဢဝ်ၸႂ်ဝူၼ်ႉၼႃႇ။ 0828983293 ၸႂ်ႈလႄႈၶႃႈ။ ၸူမ်းဢဝ်ၶႃႈဝႃႈ ၶႃႈဝႃႈ ဢၶိင်ႇလႄႈဝႃႈ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ သြႃႇမိူင်းလီ ၵဵင်းမႆႇၶႃႈဢေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း၊ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ မီးၼႃႈၵၢၼ်လီ လၢပ်ႈလီ ၵျူဝ်းလီ၊ ႁႂ်ႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း၊ ႁႂ်ႈမေႃႁၵ်ႉၵၼ် မေႃၽွမ်ႉၵၼ်ၼမ်ၼမ်သေၵမ်း။ ယွၼ်းႁႂ်ႈသူၸဝ်ႈ ၽူႈထွမ်ႇငိၼ်းတင်းလၢႆ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။